မႂ်ႇသုင်ၶႃႈ လၢႆးၵူတ်းငိုၼ်းၶႃႈ။ ဢဝ်ၵၢတ်ႉႁဝ်းသႄႇၶဝ်ႈၵႂႃႇ ၵၢတ်ႉႁဝ်းသႄႇၶဝ်ႈၵႂႃႇယဝ်ႉ ပႂ်ႉၵမ်းၼိုင်ႈ။ ယဝ်ႉၵေႃႈ ႁဝ်းတေလႆႈသႂ်ႇရႁတ်ႉႁူၵ်းတူဝ် တေလႆႈႁူမ်ႇဝႆႉၶႃႈ။ ႁူမ်ႇဝႆႉ ယဝ်ႉၵေႃႈ သႂ်ႇရႁတ်ႉႁဝ်း ယႃႇပေသႂ်ႇၽိတ်းၶႃႈၼႃႈ။ သႂ်ႇရႁတ်ႉယဝ်ႉ မၼ်းတေႁႂ်ႈႁဝ်းလိူၵ်ႈ ႁဝ်းတေထွၼ်ငိုၼ်း ႁဝ်းတေၵူတ်းငိုၼ်း ၵူတ်းတီႈဝႃႈထွၼ်ငိုၼ်း။ ယဝ်ႉၵေႃႈ ပေႃးၵူတ်းတီႈထွၼ်ငိုၼ်းယဝ်ႉ မၼ်းတေႁႂ်ႈႁဝ်းလိူၵ်ႈ 200 ၵေႃႈမီး 500 ၵေႃႈမီး 1000 ၵေႃႈမီး 2000 ၵေႃႈမီး 3000 ၵေႃႈမီး 5000 ၵေႃႈမီး 10000 ၵေႃႈမီး။ ႁဝ်းၶႂ်ႈလႆႈတီႈ ႁဝ်းတေၵူတ်းတီႈဢၼ်ႁဝ်းၶႂ်ႈလႆႈၵူၺ်းၼႆၶႃႈ။ ယဝ်ႉၵေႃႈ ၵူတ်းဢွမ်သၢပ်ႇ ၵူတ်း ယဝ်ႉၵေႃႈ တေၵူတ်းၸၢမ်းတူၺ်း 50 ဝၢတ်ႇၶႃႈၼေႃႈ။ သႂ်ႇ 50 ယဝ်ႉၵေႃႈ တူၵ်းလူင်း ၸမ်ၼူၼ်းငိုၼ်း 50 ၵူတ်း 50 မၼ်းတေဢမ်ႇပၼ်ၵူတ်း မၼ်းတေၵူတ်းႁႂ်ႈ 100 500 ယဝ်ႉၵေႃႈ 1000။ ႁဝ်းၵေႃႈတေၵူတ်းသႂ်ႇ 100 ႁဝ်းတေၵူတ်း 100 သႂ်ႇ ၵူတ်းယဝ်ႉ ၸမ်ၼူၼ်းငိုၼ်းထုၵ်ႇတွင်ႉ ၵူတ်း ပႂ်ႉၵမ်းၼိုင်ႈ။ ယဝ်ႉၵေႃႈ မၼ်းတေပဵၼ်တၢင်ႇၸင်ႇဝတ်ႇ မၼ်းတေသေၵႃႈထမ်းၼဵမ်း 50 ဝၢတ်ႇ ႁဝ်းၵေႃႈတူၵ်းလူင်း ယိုၼ်ယၼ်သေ ပေႃးဢမ်ႇၸႂ်ႈတၢင်ႇၸင်ႇဝတ်ႇၵေႃႈ တေဢမ်ႇလႆႈသေၶႃႈၼေႃႈ။ ယဝ်ႉၵေႃႈ ပႂ်ႉငိုၼ်းလႆဢွၵ်ႇမႃး။ ငိုၼ်းလႆဢွၵ်ႇမႃးယဝ်ႉၼေႃႈ 100 ၼေႃႈ။ ၵမ်းၼႆႉ ႁဝ်းတေလႆႈ ပေႃးဝႃႈႁဝ်းၶႂ်ႈထိမ်း ႁဝ်းတေဢဝ်ယွတ်ႈဝႆႉသေ